မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၵၢၼ်တီႈႁဝ်းၸွႆႈၵၼ်တဵၵ်းသျႄးတဵၵ်းၽႄ လွင်ႈပၢႆးပိင်ႇၺႃႇလႄႈသင် လွင်ႈပၢႆးယူႇလီလႄႈသင် လွင်ႈတီႈမၼ်းပဵၼ်ပုၼ်ႈၽွၼ်းလီလီ ႁဵတ်းႁႂ်ႈၵူၼ်းလီႁႂ်ႈၵဝ်ႇၶႃႈၼေႃႈ။ ပိူၼ်ႈမီးလႆႈပုၼ်ႈၽွၼ်းလီႁႂ်ႈၵဝ်ႇ ဢၼ်ၼၼ်ႉႁဝ်းဝႃႈပဵၼ်တၢင်းႁူႉသဵင်ႈသဵင်ႈ ယဝ်ႉၵေႃႈပဵၼ်ၵုသူဝ်ႇသဵင်ႈသဵင်ႈၼႃႇၼွင်ႉၼႃႇ။ ဢေႃႈၶႃႈ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း တေဢမ်ႇသဵင်ႈၼႆ မူၺ်ႉပဵၼ်ၼႃႇၼွင်ႉၼႃႇ။ တေမႃးလူင်းပၼ် 1 ဝၼ်းလႂ် 1 ဢိတ်း 1 ဢွတ်း ႁႂ်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈၶႂ်ႈလႆႈပပ်ႉလိၵ်ႈႁဵၼ်းၼႆ တေမီးၸၼ်ႉ 1 ၸၼ်ႉငဝ်ႈ ၸၼ်ႉ 1 2 3 4 5 6 ၶႃႈၼေႃႈ။ ဢၼ်ၼႆႉ ၼွင်ႉၼွင်ႉၶဝ် တၵ်ႉၶဝ်ၼႂ်းၵွင်ႈၶေႃႈၵႂၢမ်းၶႃႈၼေႃႈ။ ပေႃးဝႃႈၵေႃႉလႂ်ၶႂ်ႈလႆႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ တိုၵ်ႉပဵၼ်တူဝ်မႃႉၽႅတ်ႈၼႃႇၼွင်ႉၼႃႇ။ ပဵၼ်တူဝ်မႃႉၽႅတ်ႈၼေႃႈ၊ တူဝ်မႃႉၽႅတ်ႈ တူဝ်ၺႃႉၽႅတ်ႈ ယဝ်ႉၵေႃႈ တူဝ်ယႃႉၽႅတ်ႈ ၺႃႉလႄႈယႃႉ ဢၼ်လဵဝ်ၵၼ်ၶႃႈ။ ယဝ်ႉၵေႃႈ တူဝ်ဝႃႉၽႅတ်ႈၼႃႇၼွင်ႉၼႃႇ။ သေႃး ဢႃ မေႃ သၢမ် သၢမ် ပွင်ႇဝႃႈ 1 2 3။ ႁေႃ ဢႃ မေႃ ႁႃ မႆႉထူဝ်း ႁၢမ်ႈ ႁၢမ်ႈ ႁၢမ်ႈႁဵတ်းမဵဝ်းမဵဝ်း ယႃႇပေႁဵတ်းမဵဝ်းမဵဝ်း။ ငေႃ ဢႃ မေႃ ငၢမ်ႈ ဢွၵ်ႇသဵင်ၸမ်ႈၼႃႈၼေႃႈ။ ၵေႃႈပဵၼ်တူဝ်သဵင်တႅမ်ႇ ဢွၵ်ႇသဵင်ၸမ်ႈၼႃႈ။ ဝေႃ ဢီႇ ဝိ ၼေႃ ဢႃ ယေႃ ၼႆ ဝိၼႆး ဝိၼႆး။ ဝေႃ ဢီႇ ဝိ ႁဵတ်းဢွၵ်ႇသဵင်ၸမ်ႈတႂ်ႈၶႃႈလႃႇ ၵေႃႈပဵၼ်တူဝ်သဵင်တႅမ်ႇ။ ၼေႃ ဢႃ ယေႃ ၼႆ ဢွၵ်ႇသဵင်ၸမ်ႈၼႃႈၼေႃႈ။ ဝိၼႆး ပွင်ႇသီးၵၢၼ်းၶႃႈ မီးမၢႆမီႈၶႃႈ။ ၽေႃ ဢႃ ယေႃ ၽႆး ၽႆး ပွင်ႇပဵၼ်ၽေးၶႃႈၼေႃႈ ပဵၼ်ၽေးၶႃႈၼေႃႈ။ မေႃ ဢႃ မႃ လေႃ ဢႆ လႆ မႃလႆ ၵေႃႈပဵၼ်တူဝ်သဵင်တႅမ်ႇ ဢွၵ်ႇသဵင်ၸမ်ႈၼႃႈ မိူၼ်ၵၼ်တင်းသွင်တူဝ်ၼေႃႈ။ ယေႃ ဢႃ ယေႃ ယၢႆး ဢွၵ်ႇသဵင်ၸမ်ႈၼႃႈ ၵေႃႈပဵၼ်တူဝ်သဵင်တႅမ်ႇၼႃႇၼွင်ႉၼႃႇ။ ၵေႃ ဢႃ ယေႃ ၵၢႆး ဢွၵ်ႇသဵင်ယၵ်းၸမ်ႈ ၵေႃႈပဵၼ်တူဝ်သဵင်ၵၢင်။ ႁေႃ ဢႃ ယေႃ ႁၢႆ ဢွၵ်ႇသဵင်မီးယၵ်းၸမ်ႈ ၸမ်ႈၼႃႈၸမ်ႈတႂ်ႈ ပဵၼ်ႁဝ်းႁွင်ႉပဵၼ်တူဝ်သဵင်သုင် ႁၢႆၼေႃႈ။ ၶေႃ ဢႃ ယေႃ ၶၢႆ ပွင်ႇဝႃႈၶၢႆၶွင် ႁၢႆၼႆႉ ပွင်ႇဝႃႈၶွင်ႁၢႆ ၵၢႆး ရၢင်ႇၵၢႆး ပွင်ႇဝႃႈတူဝ်ၶိင်းၵူၼ်းႁဝ်း ယၢႆး ယၢႆး တူဝ်ၼႆႉၼႃႇၼွင်ႉၼႃႇ ယၢႆး ပူႇယႃႉတႃႇယၢႆး ပူႇယႃႉ ပွင်ႇဝႃႈပဵၼ်ပေႃႈမႄႈၶွင်ၽၢႆႇပေႃႈႁဝ်း တႃႇယၢႆး ပဵၼ်ပေႃႈမႄႈၶွင်ၽၢႆႇမႄႈႁဝ်း။ မႃးလႆး မႃးလႆးၼႆႉ ပဵၼ်မွၵ်ႇၼႃႇၼွင်ႉၼႃႇ။ ပေႃ ဢႃ ယေႃ ပၢႆ မႆႉဢဵၵ်ႇ ပၢႆႇၶႃႈၼေႃႈ ပၢႆႇၶႃႈ ပၢႆႇ တူဝ်ၼႆႉပဵၼ်ဝၢႆးဝၼ်းၶႃႈၼေႃႈ။ ၶျေႃ ဢႃ ဝေႃ ၶျၢဝ်း ၶျၢဝ်းၼႆႉၶႃႈၼေႃႈ ၶျေႃ ဢႃ ဝေႃ ၶျၢဝ်း။ ၼွင်ႉၼွင်ႉၶဝ် ၶႂ်ႈတႅမ်ႈတူဝ်လႂ်ၵေႃႈလႆႈၶႃႈ။ လိၵ်ႈတႆး ၶူးတႅမ်ႈဝႆႉပဵၼ်သွင်တူဝ်ၼေႃႈ။ ၶျၢဝ်း ၶျၢဝ်း ဢွၵ်ႇသဵင်ၸမ်ႈၼႃႈၼႃႇၼွင်ႉၼႃႇ ၵေႃႈဝႃႈပဵၼ်တူဝ်သဵင်တႅမ်ႇ။ တေႃႇ ၶျၢဝ်းၼႆႉ ၶျၢဝ်းဝၢၼ်ႈ ပွင်ႇဝႃႈၵူၼ်းၼႂ်းမူႇဝၢၼ်ႈၶႃႈ ၶျၢဝ်းဝၢၼ်ႈ ၵူၼ်းၼႂ်းမူႇဝၢၼ်ႈ။ ပေႃးဝႃႈ ၶျၢဝ်းပရမူင်း ၵူၼ်းဢၼ်ႁဵတ်းၵၢၼ်ႁႃပႃ ၶျၢဝ်းရိူဝ်း ၵူၼ်းဢၼ်ၽၢႆးႁိူဝ်း ၵူၼ်းဢၼ်ယူႇၼႂ်းႁိူဝ်းၼႂ်းၼမ်ႉ။ တေႃ ဢႃ ဝေႃ တၢဝ်း တၢဝ်း ပွင်ႇဝႃႈပဵၼ်ၼိူဝ်လၢဝ် လၢဝ်ၼိူဝ်ၵၢင်ႁၢဝ်ၼႃႇ။ ၶေႃ ဢႃ ဝေႃ ၶၢဝ်း ဢွၵ်ႇသဵင်ၸမ်ႈၼႃႈၼႃႇၼွင်ႉၼႃႇ။ ၶၢဝ်း တူဝ်ၼႆႉ ပွင်ႇဝႃႈၶႅဝ်းၶႃႈ။ ပေႃ ဢႃ ဝေႃ ပၢဝ် မႆႉဢဵၵ်ႇ ပၢဝ်ႇၶႃႈ။ ပၢဝ်ႇ တူဝ်ၼႆႉ ပွင်ႇဝႃႈပဵၼ်ၽူႈၸၢႆးဢၼ်ပႆႇမီးမေးတိူဝ်ႉၼေႃႈ။ ၶေႃ ဢႃ ဝေႃ ၶၢဝ် မႆႉဢဵၵ်ႇ ဢိူၺ်း တေဝႃႈမႆႉဢဵၵ်ႇၶၢဝ် ဢမ်ႇၸႂ်ႈ။ ၶေႃ ဢႃ ဝေႃ ၶၢဝ် မီးသဵင်ယၵ်းၸမ်ႈ ၸမ်ႈၼႃႈၸမ်ႈတႂ်ႈ ၵေႃႈပဵၼ်တူဝ်သဵင်သုင်။ ၶၢဝ် ပွင်ႇဝႃႈသီၶၢဝ်သီလမ်။ ဝေႃ ဢႃ ဝေႃ ဝၢဝ် မႆႉဢဵၵ်ႇ ဝၢဝ်ႉၶႃႈ။ ဝၢဝ်ႉ တူဝ်ၼႆႉ ပွင်ႇဝႃႈပဵၼ်ဝၢဝ်ႇဢၼ်တီႈလူၼ်ႉလဵၼ်ႈၼိူဝ်ၵၢင်ႁၢဝ်ၶႃႈၼေႃႈ။ ယေႃ ဢႃ ယေႃ ယၢဝ်း ယေႃ ဢႃ ယေႃ ယၢဝ်း ၸႂ်ႈ ယေႃ ဢႃ ဝေႃ ယၢဝ်း ယၢဝ်း တူဝ်ၼႆႉ ပွင်ႇဝႃႈဢၼ်ယၢဝ်းဢၼ်ပွတ်း။ ၶေႃ ဢႃ ဝေႃ ၶၢဝ် မႆႉထူဝ်း ၶၢဝ်ႉ ၶၢဝ်ႉ တူဝ်ၼႆႉ ပွင်ႇဝႃႈပဵၼ်ၶဝ်ႈႁဝ်းၵိၼ်ၼေႃႈ။ ၵႂၢမ်းတႆးႁွင်ႉဝႃႈၶဝ်ႈ ၸွင်ႇလႆႈၶႃႈ။ ၵႂၢမ်းထႆးဝႃႈၶၢဝ်ႉၼေႃႈ။ ရေႃ ဢိူဝ် ရိူဝ် ၸေႃ ဢႃ ငေႃ ၸၢင်ႈ မႆႉထူဝ်း ၸၢင်ႉ ရိူဝ်ၸၢင်ႉ။ ရိူဝ်ၸၢင်ႉၼႆႉ ပဵၼ်ၵႂၢမ်းထႆး ပွင်ႇဝႃႈႁိူၼ်းႁပ်ႉၸၢင်ႈၼႃႇၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်တႄႉဝႃႈ ၶဝ်ႁွင်ႉဝႃႈ ရိူဝ်ရပ်ႉၸၢင်ႈၼႆၼႃႇၼွင်ႉၼႃႇ။ ရိူဝ်ၸၢင်ႈၼႆႉၵေႃႈ ႁဝ်းႁူႉဝႆႉဝႃႈ ပဵၼ်ႁိူၼ်းႁပ်ႉၵိၼ်ၸၢင်ႈ ပိူၼ်ႈၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ လဵဝ် ၶိုၼ်းမႄးတင်ႈလူင်းၵမ်းၼႃႇၼွင်ႉၼႃႇ။ သေႃ ဢႃ မေႃ သၢမ် ပွင်ႇဝႃႈ 1 2 3။ ႁေႃ ဢႃ မေႃ ႁႃ မႆႉထူဝ်း ႁၢမ်ႈ ပွင်ႇဝႃႈ ယႃႇပေႁဵတ်းဢၼ်ၼႆႉၼႆ။ ငၢမ်ႈ ပွင်ႇဝႃႈ ႁၢင်ႈလဝ်းႁၢင်ႈလီ။ ဝိၼႆး မီးဝိၼႆး ပွင်ႇဝႃႈ မီးသီးၵၢၼ်း မီးမၢႆမီႈ။ ၽေႃ ဢႃ ယေႃ ၽႆး ပွင်ႇဝႃႈပဵၼ်ၽေး။ မႃးလႆး ပဵၼ်မွၵ်ႇမႆႉၶႃႈၼေႃႈ ၸိုဝ်ႈမွၵ်ႇမႆႉၶႃႈၼေႃႈ။ ၽူင်းမႃးလႆး ၸွင်ႇၼွင်ႉၶဝ်ႁူႉ ၽူင်းမႃးလႆး ပဵၼ်မွၵ်ႇဢၼ်ပိူၼ်ႈသွႆႈဝႆႈၽြႃးၼေႃႈ။ ယေႃ ဢႃ ယေႃ ယၢႆး ပွင်ႇဝႃႈ မႄႈထဝ်ႈ။ ၵၢႆး ရၢင်ႇၵၢႆး တူဝ်ၶိင်းၵူၼ်း။ ၶေႃ ဢႃ ယေႃ ႁၢႆ ပွင်ႇဝႃႈ မၼ်းႁၢႆ။ ၶူဝ်းႁၢႆ ၶေႃ ဢႃ ယေႃ ၶၢႆ ၶၢႆၶွင် ၶၢႆလီပေၸႂ်။ ပေႃ ဢႃ ယေႃ ပၢႆ မႆႉဢဵၵ်ႇ ပၢႆႇ ပၢႆးဝၼ်း။ ၶျေႃ ဢႃ ဝေႃ ၶျၢဝ်း ၶျၢဝ်းဝၢၼ်ႈ ၵူၼ်းၼႂ်းမူႇဝၢၼ်ႈ။ ၶျၢဝ်းၵေႃႈပဵၼ်ၵူၼ်းၼၼ်ႉၼႃႇၶႃႈ တီႈတႄႉ။ တၢဝ်း တၢဝ်း ပွင်ႇဝႃႈလၢဝ်။ ၶၢဝ်း ပွင်ႇဝႃႈၶႅဝ်းၶႃႈၼေႃႈ။ ပၢဝ်ႇ ပွင်ႇဝႃႈၵူၼ်းပႆႇမီးမေးတိူဝ်ႉ။ ၶေႃ ဢႃ ဝေႃ ၶၢဝ် ၶၢဝ်လႄႈသီလမ် သီၶၢဝ် သီလမ် သီသွမ်ႇ။ ဝၢဝ်ႉ ပွင်ႇဝႃႈဝၢဝ်ႇၶႃႈ ဝၢဝ်ႇဢၼ်ဝၼ်ႇလဵၼ်ႈ ပွႆႇၼိူဝ်ၵၢင်ႁၢဝ်။ ယၢဝ်း ယေႃ ဢႃ ဝေႃ ယၢဝ်း ပွင်ႇဝႃႈဢၼ်ယၢဝ်းဢၼ်ပွတ်း။ ၶေႃ ဢႃ ဝေႃ ၶၢဝ် မႆႉထူဝ်း ၶၢဝ်ႉ ပွင်ႇဝႃႈၶဝ်ႈၶႃႈ ၶဝ်ႈႁဝ်းၵိၼ်ၵူႈဝၼ်းၼႆႉၼေႃႈ။ ရိူဝ်ၸၢင်ႉ ပွင်ႇဝႃႈရိူဝ်ႁပ်ႉၸၢင်ႈၶႃႈၼေႃႈ ရိူဝ်ႁပ်ႉၸၢင်ႈ။ ဢေႃႈၶႃႈ ၵေႃႈၸွႆႈသျႄးၽႄ ႁႂ်ႈယူႇလီမီးငိုၼ်း ႁႂ်ႈၽီလီၽီငၢမ်း ၸွႆႈၵႄႈၶႄႁႄႉၵင်ႈၼွင်ႉၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ။